မႂ်ႇသုင်ပီႈၼွင်ႉ သိုဝ်ႇပၼ်ႁႅင်း ၶွင်ႇၶၢဝ်ႇသဵင်ဢိၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 15 4 လိူၼ် ပီ 2025 မီးတၢင်းသိုဝ်ႇ ႁူဝ်ၶေႃႈၶၢဝ်ႇ ႁူဝ်ၼႃႈဢႃႇသီႇယၼ်ႇ လႄႈ ႁူဝ်ၼႃႈသိုၵ်းမၢၼ်ႈ တေႁူပ်ႉထူပ်းၵၼ် တီႈမိူင်းၵွၵ်ႇ။ ႁွင်ႈလူင်မလေးသျႃး ထုၵ်ႇပုၼ်ႈၽွၼ်း ပဵၼ်ႁူဝ်ပဝ်ႈလူင်မိူင်းဢႃႇသီႇယၼ်ႇ တေႁူပ်ႉထူပ်းၵၼ်တင်း မိၼ်းဢွင်ႇလၢႆႇ တီႈမိူင်းၵွၵ်ႇ ၸိုင်ႈထႆး ၼႂ်းဝၼ်းထီႉ 17 4 လိူၼ် ပီ 2025 ၼႆယဝ်ႉ။ ႁွင်ႈလူင်မိူင်းမလေးသျႃး ဢၼ်ဝႃႇ ဢီႇပြႃႇႁၢမ်ႇ ထုၵ်ႇပုၼ်ႈၽွၼ်း ပဵၼ်ႁူဝ်ပဝ်ႈမိူင်းဢႃႇသီႇယၼ်ႇ ၼႂ်းပီ 2025 ၵဵဝ်ႇၵပ်းလွင်ႈၽႅၼ်ႇလိၼ်ဝႆ ၼႂ်းမိူင်းႁူမ်ႈတုမ်ၼႆႉ မၼ်းၶႂ်ႈႁူပ်ႉထူပ်းၵၼ်တင်း မိၼ်းဢွင်ႇလၢႆႇ ၼႂ်းဝၼ်းထီႉ 17 4 လိူၼ် ပီ 2025 ၼႆႉ တေႁူပ်ႉထူပ်းၵၼ် တီႈမိူင်းၵွၵ်ႇ ၸိုင်ႈထႆး လႆႈပိုၼ်ၽၢဝ်ႇဝႆႉ ၼႂ်းသိုဝ်ႇၶၢဝ်ႇမိူင်းမလေးသျႃး ၼင်ႇၼႆ။ ဝၢႆးသိုၵ်းသိုဝ်ႉမွၵ်ႈၼႃႈၸိုင်ႈမိူင်း ၼႂ်းၶၢဝ်းတၢင်း 4 ပီယဝ်ႉ လွင်ႈတေၽႅဝ်ထိုင်တီႈၼႂ်းမိူင်းထႆးၼႆႉ တေပဵၼ်ပွၵ်ႈၵမ်းသွင် ယွၼ်ႉပိူဝ်ႈဝႃႈ ႁူဝ်ပဝ်ႈဢႃႇသီႇယၼ်ႇ ၶႂ်ႈႁူပ်ႉထူပ်းမၼ်း တီႈမိူင်းထႆးၼႆယဝ်ႉ။ ဢၼ်တေၶိုၼ်ႈဝႃႈ ၼႂ်းပၢင်ႁူပ်ႉထူပ်းၵၼ်ၼၼ်ႉ ပႃးတင်းၽွင်းလူင်မိူင်းထႆး ပေႇထုင်းတၢၼ်ႇ သိၼ်ႇၼဝတ်ႉ လႄႈ ပႃးတင်းထၵ်ႉသိၼ်ႇ ၶဝ်ၸိူဝ်းၼႆႉထႅင်ႈလူးၵွၼ်ႇ။ မိူဝ်ႈဝၼ်းထီႉ 5 4 လိူၼ် ပီ 2025 ဝၢႆးႁူဝ်ၼႃႈသိုၵ်းမၢၼ်ႈ ၶိုၼ်ႈပၢင်ၵုမ်လူင်မိူင်းၵွၵ်ႇ ၸိုင်ႈထႆးယဝ်ႉ ႁူဝ်ၼႃႈလူင်မိူင်းဢႃႇသီႇယၼ်ႇ ၸင်ႇလႆႈပွႆႇၽူႈတၢင်တူဝ်မၼ်းသေ ၽႅဝ်မႃးတီႈၼေႇပျီႇတေႃႇယူႇယဝ်ႉ။ ယွၼ်ႉပိူဝ်ႈဝႃႈ ၵူၼ်းဝၢၼ်ႈၵူၼ်းမိူင်း ထူပ်းၽေးဢိင်သင်ၼႆလႄႈ ၸုမ်းမိူင်းဢႃႇသီႇယၼ်ႇၶဝ် တေႁဵတ်းပၼ်ႁူင်းယႃၸူဝ်ႈၶၢဝ်း တွၼ်ႈတႃႇၵူၼ်းထူပ်းၽေးၼႆယဝ်ႉ။ ၼႂ်းဝၼ်းထီႉ 1 4 လိူၼ် ပီ 2025 တီႈပၢင်ၵုမ်လူင်မိူင်းၵွၵ်ႇ ၸိုင်ႈထႆး မိူဝ်ႈႁူဝ်ၼႃႈသိုၵ်းမၢၼ်ႈ ၶိုၼ်ႈႁွတ်ႈၼၼ်ႉ လႆႈႁူပ်ႉထူပ်းၵၼ်ပႃးတင်းထၵ်ႉသိၼ်ႇသေ ဢုပ်ႇၵုမ်ၵၼ်လွင်ႈမိူင်းမၢၼ်ႈ ပႃးၵမ်ႈၽွင်ႈယူႇၼႆယဝ်ႉ။ ၽွင်းလူင်ၵဝ်ႉၵဝ်ႇမိူင်းတႆး ထၵ်ႉသိၼ်ႇ ပဵၼ်ၽူႈပၼ်တၢင်းၶႆႈၸႂ် ႁူဝ်ၼႃႈလူင်မိူင်းဢႃႇသီႇယၼ်ႇ ပိူၼ်ႈလႆႈပၼ်ပုၼ်ႈၽွၼ်းမၼ်းဝႆႉ ၼႂ်းဝၼ်းထီႉ 17 4 လိူၼ် ပီ 2025 ၵဵဝ်ႇၵပ်းလွင်ႈဢုပ်ႇၵုမ်ၵၼ်ၸိူဝ်းၼႆႉၵေႃႈ ဢၢပ်ႈမၼ်းတေၶိုၼ်ႈႁွတ်ႈပႃးယူႇၼႆယဝ်ႉ။ ၽွင်းလူင်ၼွၵ်ႈမိူင်း တေႃႇသိၼ်ႇမႃႇဢွင်ႇ လူင်ပွင်ၸိုင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ NUG တိုၵ်းသူးၼႃႈၵူႈမိူင်းမိူင်း တင်းၸုမ်းပႂ်ႉတူၺ်း ၵဵဝ်ႇၵပ်းလွင်ႈၽေးၽႅၼ်ႇလိၼ်ဝႆ လႄႈ ၶွင်ႇသီႇသိုၵ်းမၢၼ်ႈၶဝ် တူင်ႉၼိုင် ယွၼ်ႉပိူဝ်ႈဝႃႈ သိုၵ်းမၢၼ်ႈၶဝ် ဢဝ်တိုဝ်ႉတၢင်းလီသေ ဢဝ်မၢၵ်ႇၵႂႃႇပွႆႇသႂ်ႇ ၼႂ်းပိုၼ်ႉတီႈယူႇတိၵ်းတိၵ်း ဝႃႈၼႆ။ ၶၢဝ်ႇဢၼ်ၼႆႉ ဢဝ်မႃးတီႈသိုဝ်ႇၶၢဝ်ႇမိူင်းၵွၵ်ႇ။ ၶၢဝ်ႇငၢဝ်းၶႃႈ သုတ်းၵႂႃႇယဝ်ႉတီႈၼႆႈၶႃႈ။ ပီႈၼွင်ႉၸိူဝ်းသူင်ထွမ်ႇၶၢဝ်ႇငၢဝ်းၶႃႈတင်းသဵင်ႈ ႁႂ်ႈလႆႈမီးတူဝ်ၸႂ်သွင်ပိူင် ၵတ်းယဵၼ် သိူဝ်းသႃႇလွတ်ႈၽေးၵၼ်သေၵမ်း။ ယႃႇပေလိုမ်းတိတ်းတၢမ်း ၶွင်ႇၶၢဝ်ႇသဵင်ဢိၼ်းသေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။